ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ်တူင်ႈၼႃး ဝဵင်းပုင်ႇပၢၵ်ႇၶႅမ်ၶႃႈၼေႃႈ။ သူၼ်ၽၵ်းမီႇပိူၼ်ႈ ၶႅမ်ႉၼႃႇ ပိူၼ်ႈဢွၼ်ၵၼ် လုတ်ႇၼမ်ႉသေႁူတ်း တီႈၼႆႈၶႃႈၼႃႇ။ တၢင်းမိူင်းပူႇၶႃႈၼႆႉ ဢမ်ႇလႆႈႁူတ်းၼမ်ႉႁူတ်းၼွင်ၶႃႈလႄႈၼေႃႈ။ ၽၵ်းမီႇၼႆႉ ဢမ်ႇပေႃးလီၶႃႈၼႆႉ။ ဢၼ်ၼႆႉ ပိူၼ်ႈလီၵႃႈၼႆႉ ၵႂၢမ်းတုမ်ႇၵုမ်ႇၼႆႉ မိူင်းၼႆႉ ပိူၼ်ႈႁူတ်းၼမ်ႉၶႅမ်ႉလႅပ်ႈ ၼႂ်းတူင်ႈၼႃး ပုင်ႇပၢၵ်ႇၶႅမ်ၶႃႈၼေႃႈ၊ ဝဵင်းပုင်ႇပၢၵ်ႇၶႅမ်။ ဢၼ်ၼႆႉပဵၼ်တီႈ ၵျွင်းၼိူဝ်ၵွင်းလွႆၶႃႈၼေႃႈ။ ႁဝ်းၶႃႈမႃးဢၢပ်ႇၼမ်ႉသေ မီးပုမ်ႇၶဝ်ႈပုမ်ႇၽိူင်းၶႃႈ၊ ပိူၼ်ႈဢဝ်ၽိူင်းႁဵတ်းပုမ်ႇဝႆႉ ႁဵတ်းလႆႈ သူၼ်ၽၵ်းမီႇ ပိူၼ်ႈႁူတ်းၼမ်ႉသႂ်ႇ ၶႅမ်ႉၶႅမ်ႉလႅပ်ႈလႅပ်ႈၶႃႈ။ ဢဝ်ၵူၼ်းႁဝ်း တေၵႂႃႇလႃႈၼႆႉ ဢၢပ်ႇၼမ်ႉမႃး။ မုၵ်ႉၸုမ်းၶိူင်ႈသဵင် တွႆႇတိူင်ႇ သၢႆၼမ်ႉပူးၶဝ် တေၵႂႃႇဢၢပ်ႇၼမ်ႉၼေႃႈ။ လူဝ်ႇၼွၼ်းတိုၵ်ႉၵႂႃႇယူႇ။ ၶူၼ်ႁူဝ်ၵေႃႈ ယုင်ႈၵႂႃႇယူႇ ဢေႈ သြႃႇလူင် ထူဝ်းလီ လႃႈဝူၺ်း ၵၢပ်ႇၵႃႈလႂ်။ ဢဝ်တီႈတူၼ်ႈမႆႉလိူင်ၼႆႉ ဢဝ်လီၼႃႇ။ ဢဝ်ၶႃႈ ဢဝ်ၶႃႈ ၼႆႉပဵၼ် ၼႂ်းတူင်ႈၼႃးၼေႃႈ သၢပ်ႇတူင်ႈၼႃး ဝဵင်းပုင်ႇပၢၵ်ႇၶႅမ်။ ပၢင်ပွႆးတႄႉ မီးၼႆၶႃႈၼေႃႈ၊ ၶဵင်ႇတိၵ်ႉသူးႁဝ်း တင်ႈၵႃႈၼႆႉ။ ႁဝ်းၶႃႈ ၸူၼ်ၵႂႃႇဢၢပ်ႇၼမ်ႉမႃး မီးၼမ်ႉႁွင်ႈၼမ်ႉၵေး လူင်းလႆလူင်းမႃး ပိူၼ်ႈဢဝ်မႃးသၢင်ႈသူၼ်မီႇပိူၼ်ႈၶႃႈၼေႃႈ။ သူၼ်မီႇပိူၼ်ႈၼႆႉ လူဝ်ႇၶႅမ်ႉၼႃႇ ႁူတ်းၼမ်ႉမႃးၼၼ်ႉၼႆႉ သၢင်ႈၼမ်ႉႁူတ်းၼမ်ႉတူၺ်း သႂ်ႇၵွၵ်းၼမ်ႉဝႆႉတဵမ်ပိၵ်ႉၶႃႈၼႆႉ။ ၼႆႉ သႂ်ႇၵွၵ်းၼမ်ႉဝႆႉတဵမ်ပိၵ်ႉၶႃႈ။ ဢူဝ်း လဝ်ႈဝႃႈလဝ်ႈ ႁဵတ်းတႄႉဝႃႈ မိူင်းၼႆႉ သူၼ်ၽၵ်းမီႇၼႆႉ ႁဵတ်းၶၢႆၶႃႈလႄႈ ၶဝ်ႁဵတ်းၵိၼ်ၵူၺ်းၶႃႈလႄႈ။ မိူင်းႁဝ်းၼႆႉ ႁဵတ်းၵိၼ်ၵူၺ်းယဝ်ႉ။ ဢၼ်ၼႆႉ ပိူၼ်ႈႁဵတ်းၶၢႆၶႃႈလူး သူင်ႇဢွၵ်ႇမိူင်းၼွၵ်ႈၶႃႈလႄႈၼႆႉ မိူင်းၵသဵတ်ႇတၵွၼ်ႇတႄႉတႄႉၶႃႈၼႆႉ။ ၼႆႉ ၶဵင်ႇပၢင်ႁွင်ႉၵႂၢမ်းမူၼ်ႈသိူဝ်းႁဝ်းၶႃႈ မီးၼႆႉၼႆႉ ပၢင်ပွႆး မီးတၢင်းၶဝ်ႈဝၢၼ်ႈၼႆႉၶႃႈၼႆႉ။ တၢင်းၶဝ်ႈဝဵင်းပုင်ႇပၢၵ်ႇၶႅမ် ဝဵင်းပုင်ႇပၢၵ်ႇၶႅမ်ၼႆႉ ပဵၼ်တၢင်းၼႃႈၼႆႉၶႃႈ။ ၶဝ်မိူဝ်းတၢင်းၼႃႈဝူၼ်ႉ မီးၼႃႈဝူၼ်ႉၶႃႈၼႆႉ။ ၼႃႈဝူၼ်ႉၼႃႇ မီးၼႃႈဝဵင်း ၼႃႈဝဵင်း ၼႃႈဝူၼ်ႉ လၵ်းတႅင်ႇၽူင်းၵႂႃႇ မိူဝ်းတၢင်းပုၼ်ႉ ဝၢႆးလူင်းတၢင်းပုၼ်ႉၶႃႈၼေႃႈ။ တၼ်းၼႆႉ ဢဝ်ၸေးၸေးၶႃႈ ပေႃးၵၢင်ဝၼ်းၼေႃႈ ၵုမ်ႇလပ်းၵုမ်ႇၼွၼ်းၼႃႇ ဢလူဝ်း ၶႂ်ႈလပ်းၼႃႇယဝ်ႉႁူႉ ၵၢင်ၶိုၼ်းၼွၼ်းလိုၵ်ႉ ပၢင်မူၼ်ႈသိူဝ်း မီးတၢင်းၶဝ်ႈဝၢၼ်ႈၶႃႈၼေႃႈ၊ မီးတီႈပမ်ႉၼမ်ႉမၼ်း ပီႈၸၢႆးၼွင်ႉၶဝ်ၼႆႉၶႃႈၼေႃႈ။ ပေႃႈလဵင်ႉမၼ်း ပီႈၸၢႆးၼွင်ႉ လႄႈ ပီႈၼၢင်းလိူၼ်သႂ်ၶဝ် ပဵၼ်ပေႃႈလဵင်ႉမႄႈလဵင်ႉ ၸဝ်ႈတၼ သၢင်ႇလွင်းတင်းသဵင်ႈ 11 ပႃးၶႃႈၼေႃႈ။ ဢၼ်ၼၼ်ႉ ၶဝ်လူင်းတိုၼ်း ၶဝ်ၸဝ်ႈလူင်းတိုၼ်း ၼႂ်းသၢပ်ႇတူင်ႈၼႃး ပေႃးဝၢႆးဝၼ်းမႃး ပီႈၼွင်ႉမႃးပွႆးဢၢပ်ႇၼမ်ႉၵေးၼႆႉ ၼမ်ႉႁွင်ႈၼႆႉ ၶဝ်မႃးသၢင်ႈၼႃးၵူၺ်းၶႃႈၼႆႉ၊ ၶဝ်မႃးသၢင်ႈၼႃးႁေလႄႈ မႃးသၢင်ႈသူၼ်ၽၵ်းမီႇၵူၺ်းၶႃႈ။ ဢၼ်ၼႆႉ ပိူၼ်ႈမႃးဢၢပ်ႇၼမ်ႉ ပဵၼ်သၢႆ ပဵၼ်သၢႆၵႂႃႇ ၽၢႆႇၼိူဝ်မႃး မိူဝ်းၽၢႆႇၼိူဝ်ၵႂႃႇ တၢင်းတႂ်ႈၼႆႉ ဢၼ်ၼမ်ႉၵေးၼႆႉ လူင်းၼႃႇ ၼႆႉၶႃႈၼႆႉ လူင်းမႃးၸွမ်းယုမ်ႇလူင်ၼႆႉ လူင်းၵၢင်တႂ်ႈၶႃႈၼႆႉ ၼမ်ႉၵေးၼႆႉ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးတႄႉ သွင်ၵေႃႉ မႃးတႄႉလႃႈ။ ႁဝ်းၶႃႈ ၵၢပ်ႇၼမ်ႉမႃးၶႃႈၼေႃႈ။ မုၵ်ႉၸုမ်းၶိူင်ႈသဵင် သၢႆၼမ်ႉပူးၶႃႈၵေႃႈ ဢမ်ႇပေႃးပိူင်ႈ မႄႈၸၢတ်ႈထႅင်ႈၶဝ်ၶႃႈ။ ၶႅၼ်းၼႃႇ ပၢင်ဝႃႈၼႆ ပၢင်ဝၼ်းမႃး ဢၢပ်ႇၼမ်ႉၵိၼ်ၶဝ်ႈ။ ဢူဝ်း မႄႈၸၢတ်ႈ မီးသွင်ၵေႃႉလူး။ ၶႅမ်ႉၼႃႇဝႃႈ ဢၢပ်ႇၼမ်ႉၶႅမ်ႉၼႃႇဝႃႈ။ ၼၢင်းဢိင် ၼၢင်းၸမီးၼႆႉ ဢိူဝ်ႈ ၼႆႉ ၼၢင်းၶႅမ်ႉၼႃႇ။ ႁႃး ဢဝ်ဝႆႉၼႆႉလူး။ ႁႃး ဢဝ်ဝႆႉၼႆႉလူး။ ဢဝ်ၶႅမ်ႉၼႃႇ ၸဵတ်းထႅင်ႈဢႃႈ။ ႁႃး ဢေႃႈၶႃႈ မႂ်ႇသုင်ၶႃႈလႃႈ မႂ်ႇသုင်ၶႃႈလႃႈ။